မႂ်ႇသုင်ပီႈၼွင်ႉၽူႈပၼ်ႁႅင်း သိုဝ်ႇၶၢဝ်ႇသျၢၼ်းမီႇတီႇယႃႇၶဝ်တင်းသဵင်ႈၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႅၼ်ႈယၢမ်းၼႂ်းဝၼ်းထီႉ 26 ၼႆႉၶႃႈ လိူၼ်ထူၼ်ႈ 4 2026 ၼႆႉၶႃႈ။ ပုၼ်ႈတႃႇၼႂ်းလၢႆးၵၢၼ်ၶၢဝ်ႇၶႃႈ တွၼ်ႈတႄႉၵေႃႈ တေတၢင်ႇၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ တပ်ႉသိုၵ်းမၢၼ်ႈ ႁုပ်ႈသိမ်းဢဝ်ၶိုၼ်း ၼႂ်းပိုၼ်ႉတီႈၵမ်ႈၽွင်ႈ ၼႂ်းၸႄႈဝဵင်းလူင်မၢႆ 2 ဝဵင်းၽႃလၢၼ်ႇ ၸႄႈမိူင်းၶျၢင်းၼႆႉၶႃႈ။ တေတၢင်ႇၶၢဝ်ႇငၢဝ်းၼႆႉသေၵေႃႈ မႃးၽၢၵ်ႇတွၼ်ႈပၼ်ပီႈၼွင်ႉၶဝ်ၵႂႃႇၼႆႉၶႃႈ။ လႅင်ႈၶၢဝ်ႇ တပ်ႉသိုၵ်းမၢၼ်ႈၶဝ်လၢတ်ႈဝႃႈ တပ်ႉသိုၵ်းမၢၼ်ႈ တိုၵ်းသိမ်းၵုမ်းၵမ်လႆႈၶိုၼ်း ၼႂ်းဝဵင်းၽႃလၢၼ်ႇၼႆယဝ်ႉၶႃႈ။ တီႈလႅင်ႈၶၢဝ်ႇသိုၵ်းမၢၼ်ႈ ဢၼ်ပိုၼ်ၽႄႈဝႆႉ ၼိူဝ်ထႄႇလႄႇၵႅမ်ႇ လွင်ႈတပ်ႉသိုၵ်းမၢၼ်ႈၶဝ် သိမ်းဢဝ်ဝဵင်းၽႃလၢၼ်ႇသေလႄႈ တပ်ႉသိုၵ်းမၢၼ်ႈ ၶိုၼ်းၵုမ်းၵမ်လႆႈ ၼႂ်းပိုၼ်ႉတီႈ ၸွမ်းၼႂ်းဝဵင်းၽႃလၢၼ်ႇ ၵမ်ႈၽွင်ႈ ဢၼ်လႆႈထုၵ်ႇၸုမ်းသိုၵ်းၶျၢင်း ငီႇၼွင်ႇ 4 ပီ ၶဝ်သိမ်းဢဝ်ဝႆႉသေလႄႈ ၵုမ်းၵမ်မႃး ၶၢဝ်းတၢင်း 1 ပီပၢႆၼၼ်ႉၼႆၶႃႈ။ ၶၢဝ်ႇငၢဝ်းတီႈၼိူဝ်ထႄႇလႄႇၵႅမ်ႇ ဢၼ်ၽူႈပၼ်ႁႅင်းတပ်ႉသိုၵ်းမၢၼ်ႈ လႆႈပိုၼ်ၽၢဝ်ႇဝႆႉဝႃႈ ဝဵင်းၽႃလၢၼ်ႇ ပႃးတင်းၶူင်ႇႁိူဝ်းမိၼ် ဢၼ်ၶဝ်ၶိုၼ်းသိမ်းဢဝ်ၵႂႃႇ တဵမ်ထူၼ်ႈ ၶၢဝ်းယၢမ်းဝၢႆးဝၼ်း မိူဝ်ႈၼႂ်းဝၼ်းထီႉ 24 ၼႆႉယဝ်ႉၼႆၶႃႈ။ ၽူႈႁူႉႁၼ်ၸွမ်းလွင်ႈငဝ်းလၢႆး တီႈၼႂ်းဝဵင်းၽႃလၢၼ်ႇ ၵေႃႉၼိုင်ႈ လၢတ်ႈၼႄဝႃႈ ဢမ်ႇၸႂ်ႈဝႃႈ ၶဝ်သိမ်းဢဝ်လႆႈ ၼႂ်းဝဵင်းၽႃလၢၼ်ႇ တင်းမူတ်းၼင်ႇၵဝ်ႇၶႃႈ။ ၵူၺ်းၵႃႈ သိမ်းဢဝ်လႆႈၶိုၼ်း ဢွင်ႈတီႈၵမ်ႈၽွင်ႈၵူၺ်းၶႃႈ ဝႃႈၼႆ။ တႃႇတေသိမ်းဢဝ်လႆႈၶိုၼ်း ဝဵင်းၽႃလၢၼ်ႇ ဢၼ်ၵွင်ႉသၢၼ် ၸႄႈမိူင်းၶျၢင်း ပွတ်းႁွင်ႇလႄႈ ပွတ်းၸၢၼ်းၼၼ်ႉ ၸဵမ်မိူဝ်ႈႁူဝ်ပီၼႆႉ ၽၢႆႇတပ်ႉသိုၵ်းမၢၼ်ႈ ၸႂ်ႉတိုဝ်းဢဵၼ်ႁႅင်းသိုၵ်း ၼပ်ႉႁူဝ်ပၢၵ်ႇသေလႄႈ ထူဝ်းသိုၵ်း လေႃႇတိုၵ်းတၢင်းၼႃႈလိၼ် သေဢမ်ႇၵႃး ၸႂ်ႉတိုဝ်းပႃးတင်းတရူၼ်းလႄႈ ႁိူဝ်းမိၼ်သေ တိုၵ်ႉသိုပ်ႇတိုၵ်းၸွႆႈ ႁၢဝ်ႈႁႅင်းဝႆႉၼႆၶႃႈ။ သင်ၸိူဝ်ႉဝႃႈ တပ်ႉသိုၵ်းမၢၼ်ႈၶဝ် ၶိုၼ်းၵုမ်းၵမ်လႆႈ ဝဵင်းၽႃလၢၼ်ႇ တင်းမူတ်းယဝ်ႉ ပေႃးၼႆၸိုင် သိုၵ်းမၢၼ်ႈ တေၸၢင်ႈၶဝ်ႈလေႃႇတိုၵ်းလႆႈ ၼႂ်းပိုၼ်ႉတီႈၼႃႈလိၼ် ဢၼ်ၸုမ်းလုၵ်ႉၽိုၼ်ႉၶျၢင်းၶဝ် ၵုမ်းၵမ်ဝႆႉ မိူၼ်ၼင်ႇ ထၢၼ်ႇတလၢၼ်ႇ ႁႃးၶႃး တီးတဵင်ႇ ၸႃႉၵႂႃႇ ၸိူဝ်းၼႆႉသေလႄႈ တေၸၢင်ႈမႄးၶႂၢၵ်ႈ ၼႃႈတီႈသိုၵ်းၶဝ် လၢမ်းၶဝ်ႈၸူးထိုင် ဝဵင်းလႄႇၸႂႃႇ လႄႈတင်း ဝဵင်းမတူႇပီႇ ၼႂ်းၸႄႈမိူင်းၶျၢင်း ပွတ်းႁွင်ႇ ၸိူဝ်းၼႆႉထႅင်ႈယူႇၼႆၶႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇငၢဝ်း သိုၵ်းမၢၼ်ႈၶဝ် ၶိုၼ်းၶတ်းၸႂ် တိုၵ်းသိမ်းဢဝ်ၶိုၼ်း ၼႂ်းပိုၼ်ႉတီႈၶဝ် သုမ်းပၼ် ၸုမ်းလုၵ်ႉၽိုၼ်ႉၶဝ် ၸိူဝ်းၼႆႉၼႆၶႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်း ၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ တၢင်းၽၢႆႇဢမေႇရိၵၢၼ်ႇၶဝ်ၼႆၶႃႈ ပိုၼ်ၽၢဝ်ႇ သင်ၸိူဝ်ႉဝႃႈ ၽႂ်ပၼ်လႆႈငိုၼ်းၶႃႈ ၸုမ်းၶႄႇၵျႃးၽႅၼ်ႉ တေပၼ်ငိုၼ်းသူး တေႃႇလႃႇမၼ်း 10 လၢၼ်ႉၼႆၶႃႈ။ လွင်ႈၼႆႉ ပဵၼ်ၵႂႃႇ ၼႂ်းဝၼ်းထီႉ 24 လိူၼ်ထူၼ်ႈ 4 2026 ၼႆႉ တၢင်းၽၢႆႇဢမေႇရိၵၢၼ်ႇ ပိုၼ်ၽၢဝ်ႇဝႃႈ တႃႇတေယိုတ်းသိမ်းဢဝ်လႆႈ ၵၢၼ်လႅၼ်ၵိၼ်ငိုၼ်း တၢင်းဢွၼ်ႇလၢႆး ၶႄႇၵျႃးၽႅၼ်ႉၼၼ်ႉ ၽႂ်ပၼ်လႆႈၶၢဝ်ႇ ငဝ်ႈငုၼ်း လႅၼ်ငိုၼ်းတၢင်းဢွၼ်ႇလၢႆး ဢၼ်မီးတီႈၼႂ်းမိူင်းယၢင်းၽိူၵ်ႇ ၼႂ်းၼႃႈလိၼ်သိုၵ်းယၢင်းၽိူၵ်ႇ DKBA ၵုမ်းၵမ် ပေႃးဝႃႈၼႆၸိုင် တေပၼ်ငိုၼ်းသူး တေႃႇလႃႇမၼ်း 10 လၢၼ်ႉၼႆၶႃႈ။ ႁွင်ႈၵၢၼ်ၽွင်းလူင် ၽၼ်ႇတႃႇငိုၼ်းတွင်း ဢမေႇရိၵၢၼ်ႇ လၢတ်ႈဝႆႉဝႃႈ ၸုမ်းႁဵတ်းႁၢႆႉၵျႃးၽႅၼ်ႉ လႃႇၸဝတ်ႈ TCOS ဢၼ်ပၵ်းငဝ်ႈဝႆႉတီႈ ဢေးသျႃး ၸဵင်ႇၸၢၼ်းဝၼ်းဢွၵ်ႇၼၼ်ႉ လူႉတီႈဢွၼ်ႇလၢႆးသေလႄႈ လႅၼ်ၵိၼ်ငိုၼ်း ၵူၼ်းတင်းလုမ်ႈၾႃႉဝႆႉ ပိူင်လူင်မၼ်း ၵူၼ်းမိူင်းဢမေႇရိၵၢၼ်ႇ တူၵ်းပဵၼ်ယိူဝ်ႇပဝ်ႉမၢႆဝႆႉ ၼႂ်းပီ 2025 ပူၼ်ႉမႃးၼႆႉ ယွၼ်ႉဝႃႈ ၸုမ်းလွၵ်ႇၵိၼ်ငိုၼ်းတၢင်းဢွၼ်ႇလၢႆးသေလႄႈ ၵူၼ်းမိူင်းဢမေႇရိၵၢၼ်ႇ သုမ်းၸွမ်းငိုၼ်း မွၵ်ႈတေႃႇလႃႇမၼ်း 7.2 ပီႇလီႇယၼ်ႇ တေႃႇလႃႇမၼ်း 7000 လၢၼ်ႉပၢႆၼႆၶႃႈ။ ၸုမ်းလႅၼ်ၵိၼ်ငိုၼ်းတၢင်းဢွၼ်ႇလၢႆးၼႆႉၼႆႁႃႉ ပၵ်းငဝ်ႈဝႆႉတီႈၼႂ်းမိူင်းယၢင်းၽိူၵ်ႇ လႅၼ်လိၼ်ထႆး မၢၼ်ႈ ပိူင်ယႂ်ႇမၼ်း တေၸႂ်ႉလၢႆးလူင်းတိုၼ်း လွၵ်းလၢႆးၶရိပ်ႉတူဝ်ႇ လွၵ်းလၢႆးၶရိပ်ႉတူဝ်ႇၶရႅၼ်ႇသီႇသေလႄႈ ၸတ်းၵၢၼ်တႅတ်ႈတေႃးဝႆႉ ဝႃႈၼႆၶႃႈ။ ၼႂ်းၶေႃႈပိုၼ်ၽၢဝ်ႇ ဢမေႇရိၵၢၼ်ႇတႄႉၵေႃႈ ပႃးဝႆႉဝႃႈ ဢွင်ႈတီႈၸုမ်းလႅၼ်ၵိၼ်ငိုၼ်းတၢင်းဢွၼ်ႇလၢႆး ၵျႃးၽႅၼ်ႉ ၼႂ်းမိူင်းယၢင်းၽိူၵ်ႇၼၼ်ႉ ပႃးဝႆႉသၢမ်တီႈ ပၼ်ၸိုဝ်ႈဝႆႉဝႃႈ ၵျွၵ်ႉၶတ်ႉ ၼႃႇၼေႃႈ ယဝ်ႉၵေႃႈ ၶႃႇသီႇၼူဝ်ႇ ဢမ်ႇၼၼ် ပၢင်သဝ်း ၵူဝ်ႇၸၢႆး ထႅင်ႈဢၼ်ၼိုင်ႈသမ်ႉ ပၼ်ၸိုဝ်ႈဝႆႉဝႃႈ ဢမ်ႇၼၼ် ပၢင်သဝ်းၶိၼ်သူင်း ၼႆဢေႃႈ။ သင်ၸိူဝ်ႉဝႃႈ ၽႂ်မီးၶေႃႈမုၼ်း ၵဵဝ်ႇၵပ်းလွင်ႈၸုမ်းလႅၼ်ၵိၼ်ငိုၼ်းတၢင်းဢွၼ်ႇလၢႆးၵေႃႈ ႁႂ်ႈၵပ်းသိုပ်ႇ တီႈလွင်ႈၽွင်းတၢင်ဢမေႇရိၵၢၼ်ႇ ဢမ်ႇၼၼ် မၢႆဢီးမေးလ် ဢၼ်ပၼ်ဝႆႉၼႆႉၼႃႇၼေႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းတၢင်းၽၢႆႇဢမေႇရိၵၢၼ်ႇၶဝ်ၼႆႉၶႃႈၼေႃႈ လႆႈဢွၵ်ႇမႃးပိုၼ်ၽၢဝ်ႇ တေပၼ်ငိုၼ်းသူးမၼ်း 10 လၢၼ်ႉတေႃႇလႃႇၼႆႉၶႃႈ။ သင်ၸိူဝ်ႉဝႃႈ ၽႂ်ႁၼ်တီႈ ၸုမ်းၶႄႇၵျႃးၽႅၼ်ႉၶဝ်ၼႆႉၶႃႈၼေႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈမိၼ်းဢွင်ႇလၢႆႇ ၸွမ်ၸိုင်ႈယိုတ်းမိူင်း ပိုၼ်ၽၢဝ်ႇငဝ်းလၢႆးၶိုၵ်ႉၶၵ်ႉ ၼႂ်းမိူင်းတႆးၵေႃႈ ပႃးၵႂႃႇ 15 ၸႄႈဝဵင်းၼႆၶႃႈ။ ၼႂ်းဝၼ်းထီႉ 23 လိူၼ်ထူၼ်ႈ 4 2026 ၶၢဝ်းယၢမ်းၵၢင်ၶမ်ႈၼႆႉ ၸွမ်ၸိုင်ႈဢူးမိၼ်းဢွင်ႇလၢႆႇၼႆႉၼေႃႈ ဢၼ်လူဝ်ႇတီႈသိုၵ်းမၢၼ်ႈယိုတ်းမိူင်းသေလႄႈ ၶိုၼ်ႈမႃးၼၼ်ႉၼႆႉ ပိုၼ်ၽၢဝ်ႇဢွၵ်ႇပဵၼ်တၢင်းၵၢၼ် တင်းသဵင်ႈ 60 ၸႄႈဝဵင်း ၼႂ်းၵဝ်ႈၸႄႈတိူင်းလႄႈၸႄႈမိူင်း ႁူမ်ႈပႃးတင်းၸႄႈဝဵင်း ၼႂ်းၼႃႈတီႈသိုၵ်းရၶႅင်ႇၵုမ်းၵမ်ၼႆၶႃႈ။ ၵွၼ်ႇၼႃႈပၢင်လိူၵ်ႈတင်ႈပွမ်ၼႆႉ သိုၵ်းမၢၼ်ႈယိုတ်းမိူင်း ပိုၼ်ၽၢဝ်ႇၵိုတ်းဝႆႉ ငဝ်းလၢႆးၶိုၵ်ႉၶၵ်ႉသေလႄႈ ၸတ်းႁဵတ်း ၶိုင်ပွင်ပၢင်လိူၵ်ႈတင်ႈ ႁႂ်ႈယဝ်ႉတူဝ်ႈၶွတ်ႇၽွတ်ႈ ၸုမ်းလူင်ပွင်ၸိုင်ႈ ၸတ်းၶၢႆႉလၢႆႈႁွင်ႈၵၢၼ်လႄႈ ၶႃႈႁၢပ်ႇၵၢၼ်ၶုၼ် ႁႂ်ႈယဝ်ႉတူဝ်ႈယဝ်ႉ ၶိုၼ်းသိုပ်ႇပိုၼ်ၽၢဝ်ႇဢွၵ်ႇသဵၼ်ႈသၢႆမၢႆဝဵင်း ငဝ်းလၢႆးၶိုၵ်ႉၶၵ်ႉထႅင်ႈၵမ်းၼိုင်ႈ ပဵၼ်ၵမ်းဢွၼ်တၢင်းသုတ်းၼႆၶႃႈ။ ၽူႈလူင်လႅၼ်ႇၵၢၼ်မိူင်း ၼႂ်းမိူင်းတႆးလႄႈ မိူင်းႁူမ်ႈတုမ် ထတ်းသၢင်လၢတ်ႈၼႄ တီႈတၢင်းသိုဝ်ႇၶၢဝ်ႇၽူႈတွႆႇႁွၵ်ႈၶဝ်ဝႃႈ ၶၢဝ်းတၢင်းၼႆႉၵေႃႈ ပိူင်ယႂ်ႇၶဝ်တေလေႃႇတိုၵ်းၽၢႆႇရၶႅင်ႇ ၵွပ်ႈပိူဝ်ႈဝႃႈ မၼ်းလွၵ်ႇငိူတ်ႈ လွင်ႈပၢၼ်ပွင်ၽွင်းငမ်းၶဝ်ႁၢဝ်ႈႁႅင်း။ မိူင်းတႆးပွတ်းႁွင်ႇတႄႉၵေႃႈ ဢေႃးၸႃႇမိူင်းၶႄႇႁူမ်ႇငမ်းၸွႆႈလႄႈ ၶဝ်ဢမ်ႇတၢပ်ႈမႆႈၸႂ်လူင်လၢင် ၵူၺ်းၵႃႈ ဢဝ် 218 ဝႃႈသေလႄႈ တေလႆႈၸႂ်ႉၸုမ်းလွႆၶႄႇၵူဝ်းၵၢင်ႉ ထွႆပၼ်ၼႃႈတီႈ ၸိူဝ်းဢမ်ႇၸႂ်ႈၼႂ်းၶွပ်ႇၼႃႈလိၼ်ၽွင်းငမ်းႁင်းၶေႃၶဝ်ၼၼ်ႉယူႇ လၢတ်ႈဢမ်ႇထွမ်ႇၸိုင် ၸၢင်ႈပဵၼ်ပၢင်တိုၵ်းဢေႃႈ ဝႃႈၼႆ။ ၼႂ်း 60 ၸႄႈဝဵင်း ဢၼ်ပိုၼ်ၽၢဝ်ႇငဝ်းလၢႆးၶိုၵ်ႉၶၵ်ႉထႅင်ႈပွၵ်ႈၵမ်းႁႅၵ်ႈ ဝၢႆးလင်မိၼ်းဢွင်ႇလၢႆႇ လႆႈၶိုၼ်ႈပဵၼ်ၸွမ်ၸိုင်ႈၼႆႉ ဢမ်ႇပႃးၼႃႈတီႈသိုၵ်းဝႃႉ UWSA ၵုမ်းၵမ်သေ သမ်ႉသႂ်ႇပႃးဝႆႉၼႃႈတီႈတပ်ႉသိုၵ်းမိူင်းလႃး NDAA တင်းသိုၵ်းၵူဝ်းၵၢင်ႉ MNDAA ၶဝ်ၵုမ်းၵမ်ဝႆႉၼႆၶႃႈ။ မိူၼ်ၼင်ႇ ၸႄႈဝဵင်းၼမ်ႉတူႈ၊ မၢၼ်ႈပဵင်း၊ ၵူတ်ႉၶၢႆ၊ ၼမ်ႉၶမ်း၊ သႅၼ်ဝီ၊ ၵုၼ်လူင်၊ ၼမ်ႉသၼ်ႇ၊ မၢၼ်ႈတူင်ႈ၊ ႁူဝ်ပၢင်ႇ၊ ၵၢတ်ႇၵဝ်ႇ၊ ၵွင်းၸၢင်ႉ၊ မိူင်းမိတ်ႈ၊ ၵျွၵ်ႉမႄး၊ သီႇပေႃႉ လႄႈ လႃႈသဵဝ်ႈ ၸဵမ်ၸိူဝ်းၼႆႉၼႆၶႃႈ။ ငဝ်းလၢႆးၶိုၵ်ႉၶၵ်ႉၼႆႉ မီးဢႃႇယုႁိုင်ၶၢဝ်းတၢင်း 90 ဝၼ်း ၼႂ်းၸႄႈတိူင်းလႄႈၸႄႈမိူင်း ဢၼ်ထုၵ်ႇပိုၼ်ၽၢဝ်ႇဝႆႉၼႆႉ ဝဵင်းၼႂ်းမိူင်းတႆး ပႃးၼမ်လႆႈပဵၼ်သုတ်းထီႉၼိုင်ႈ ၼမ်သုတ်းထီႉသွင်ၼႆႉ ပဵၼ်ၸႄႈမိူင်းရၶႅင်ႇ ပႃး 14 ၸႄႈဝဵင်း၊ ၸႄႈမိူင်းၶၢင် ပႃးႁႃႈၸႄႈဝဵင်းလႄႈ ၸႄႈမိူင်းယၢင်းလႅင် ပႃးသၢမ်ၸႄႈဝဵင်း၊ ၸႄႈမိူင်းယၢင်းၽိူၵ်ႇ သွင်ၸႄႈဝဵင်းလႄႈ ၸႄႈမိူင်းၶျၢင်း ပႃးၸဵတ်းၸႄႈဝဵင်းၼႆၶႃႈ။ တိူင်းၸႄႈၵႅင်း ပႃးပႅတ်ႇၸႄႈဝဵင်းလႄႈ တိူင်းမၵူၺ်း ပႃးႁႃႈၸႄႈဝဵင်း၊ တိူင်းဝဵင်းလိူဝ်ႇ မၼ်းတလေး ပႃးၼိုင်ႈၸႄႈဝဵင်းၼႆၶႃႈ။ လိူဝ်ၼၼ်ႉၵေႃႈ မိၼ်းဢွင်ႇလၢႆႇ ၸွမ်ၸိုင်ႈယိုတ်းမိူင်း ၸႂ်ႉတိုဝ်းလၵ်းမိူင်း 218 ၽိင်ႈမိူင်း မတ်ႉတႃႇ 413 မတ်ႉတႃႇၽႄၶႃႉၼၼ်ႉသေလႄႈ ယုၵ်ႉဢဝ်ၵၢၼ်ၽွင်းငမ်း ၵၢၼ်တႅပ်းတတ်းတြႃး ၵၢၼ်တတ်းသိၼ် ၸႄႈဝဵင်းၸိူဝ်းၺႃးပိုၼ်ၽၢဝ်ႇ ငဝ်းလၢႆးၶိုၵ်ႉၶၵ်ႉဝႆႉ တႃႇ 3 လိူၼ်ၼၼ်ႉ ပၼ်တီႈၸွမ်ၸိၵ်းသိုၵ်းမၢၼ်ႈၵေႃႉမႂ်ႇ ဢၼ်တၢမ်တူဝ်မၼ်း မွပ်ႈဢႃႇၼႃႇ ဢမ်ႇၼၢတ်ႈဝႆႉၼၼ်ႉၼႆၶႃႈ။ ယွၼ်ႉပိူဝ်ႈသိုပ်ႇပိုၼ်ၽၢဝ်ႇဝႆႉ ႁႂ်ႈပဵၼ်ပိုၼ်ႉတီႈသိုၵ်းၵုမ်းၵမ်ၽွင်းငမ်းလႄႈ ၸႄႈဝဵင်း 60 တီႈ ၸိူဝ်းပဵၼ်ဝႆႉယူႇၼႂ်းငဝ်းလၢႆးၶိုၵ်ႉၶၵ်ႉၼၼ်ႉ ၸွမ်းလၵ်းမိူင်း 218 ၸိုင် မီးလွင်ႈဝႆႉ 23 ဢၼ်လႄႈ တေလႆႈၶိုၼ်ႈလုမ်းတြႃးသိုၵ်းသေလႄႈ ၼမ်လႄႈဢေႇ တေလႆႈၵူတ်ႇထတ်းၵႂႃႇထႅင်ႈယူႇၼႆၶႃႈ။ ၽိင်ႈမိူင်း မတ်ႉတႃႇ 412၊ မတ်ႉတႃႇ 413၊ မတ်ႉတႃႇၽႄၶႃႉ ဢၼ်ပႃးၼႂ်းလၵ်းမိူင်း 218 ၼၼ်ႉ ၽွင်းပႃႇတီႇၼူၵ်ႉယုင်း NLD ဢွင်ႇပေႉပၢင်လိူၵ်ႈတင်ႈ ၽူႈၼမ်းၼႂ်းၸုမ်းလူင်ပွင်ၸိုင်ႈ ၼႂ်းလုမ်းသၽႃး ၶတ်းၸႂ်တႃႇယၢႆႉဢွၵ်ႇပႅတ်ႈ ႁႂ်ႈပဵၼ်တၢင်းၵၢၼ်ယူႇသေတႃႉ သဵင်ၵၢင်ၸႂ် ၽူႈတႅၼ်းၽွင်းသၽႃး ၸိူဝ်းၵမ်ႉထႅမ် ႁၼ်လီတႃႇယၢႆႉဢွၵ်ႇပႅတ်ႈၼၼ်ႉ ဢမ်ႇပူၼ်ႉ 75% လႄႈ ဢမ်ႇဢွင်ႇမၢၼ်ၼႆၶႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇငၢဝ်းၼႆႉၼေႃႈ တၢင်းၽၢႆႇသိုၵ်းမၢၼ်ႈယိုတ်းမိူင်းၼႆႉ မိၼ်းဢွင်ႇလၢႆႇ ဢၼ်ပဵၼ်ၸွမ်ၸိုင်ႈသိုၵ်း ၶိုၼ်ႈမႃးၼၼ်ႉ လႆႈပိုၼ်ၽၢဝ်ႇငဝ်းလၢႆးၶိုၵ်ႉၶၵ်ႉၼႆႉၼေႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၼႆႉၶႃႈၼေႃႈ လွင်ႈပေႃႉႁႅမ်လုၵ်ႈဢွၼ်ႇလဵၵ်ႉ ၺႃးတီႉၺွပ်းပၼ်တူတ်ႈတၢမ်ႇၶွၵ်ႈၼႆႉၶႃႈ။ ၼႂ်းဝူင်ႈပူၼ်ႉမႃးၼႆႉ မီးၶလိပ်ႉဝီႇတီႇဢူဝ်ႇ ၼၢင်းယိင်းၵေႃႉၼိုင်ႈ ပေႃႉႁႅမ်လုၵ်ႈဢွၼ်ႇယိင်းႁၢဝ်ႈႁႅင်း ၽႄႈၸွတ်ႇမႃးၼႂ်းသိုဝ်ႇလူင်ၵူၼ်း သူဝ်ႇသျႄႇမီႇတီႇယႃႇ ထိုင်တီႈၵေႃႉပဵၼ်ပႃႈ ထုၵ်ႇဢဝ်လိူင်ႈပၼ်တူတ်ႈတၢမ်ႇၼႆၶႃႈ။ ၼႂ်းဝၼ်းထီႉ 22 လိူၼ်ထူၼ်ႈ 4 2026 ပႃႈပေႃႉႁႅမ်လၢၼ်ယိင်း တီႈပွၵ်ႉယၢၼ်ဢွင်ႇမႄႇ ဝဵင်းတႃႈၶီႈလဵၵ်း ၸိုင်ႈတႆးပွတ်းဢွၵ်ႇၼႆၶႃႈ မီးၵူၼ်းထၢႆႇၶလိပ်ႉ တၢင်ႇၼႂ်းၾဵတ်ႉပုၵ်ႉလႄႈ ၽႄႈတၢင်းဢွၼ်ႇလၢႆး ထိုင်တီႈလုမ်းသုၼ်ႇလႆႈသုၼ်ႇပဵၼ်ၵူၼ်း တိူင်ႇလၢတ်ႈလႄႈ ၵေႃႉပဵၼ်ပႃႈထုၵ်ႇႁွင်ႉမႃးထႅတ်ႈထၢမ် လူၺ်ႈၶေႃႈပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်လုၵ်ႈဢွၼ်ႇၼႆၶႃႈ။ ၸိုဝ်ႈပႃႈၵေႃႉပေႃႉႁႅမ်လုၵ်ႈဢွၼ်ႇၼၼ်ႉ ပဵၼ်တေႃႇလေႃးမဵင်ႉၼႆၶႃႈၼေႃႈ။ မၼ်းၼၢင်းလၢတ်ႈၵႂႃႇတီႈတၢင်းၸဝ်ႈၼႃႈတီႈဝႃႈ ယိင်းဢွၼ်ႇၼၼ်ႉ ပဵၼ်လၢၼ်ယိင်းမၼ်း ပေႃႈမႄႈလုၵ်ႈဢွၼ်ႇၽၢတ်ႇၵၼ်လႄႈ လႆႈဢဝ်လုၵ်ႈဢွၼ်ႇယိင်းမႃးလဵင်ႉလူ သွၼ်ပၼ်ၵၢၼ်ၼႃႈႁိူၼ်း သူင်ႇယူႇႁူင်းႁဵၼ်းၶႄႇ ထိုင်ၸၼ်ႉႁႃႈယဝ်ႉ။ ဢၼ်ပေႃႉႁႅမ်မႅၼ်ႈၼႆႉၵေႃႈ ပဵၼ်လွင်ႈသွၼ်ပၼ်ၵၢၼ်ၼႃႈႁိူၼ်းတႃႇယေးၵူၺ်း ဝႃႈၼႆၶႃႈ။ လွင်ႈၼႆႉ ၽၢႆႇတူၺ်းလူလွမ် သုၼ်ႇလႆႈသုၼ်ႇပဵၼ်ၵူၼ်း ၸႅင်ႈတႃႇဢဝ်လိူင်ႈဝႆႉသေလႄႈ ပလိၵ်ႈတီႉၺွပ်းၵုမ်းၶင် တေႃႇလေႃးမဵင်ႉဝႆႉ တီႈႁွင်ႈၵုမ်းၶင်ဝႆႉယဝ်ႉ။ တေၵူတ်ႇထတ်းထႅတ်ႈထၢမ်သေလႄႈ ဢဝ်လိူင်ႈပၼ်တူတ်ႈတၢမ်ႇၵႂႃႇ ၸွမ်းၼင်ႇပၵ်းပိူင်မၢႆမီႈ ပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်လုၵ်ႈဢွၼ်ႇ ဝႃႈၼႆ။ လုၵ်ႈဢွၼ်ႇယိင်းၼၼ်ႉၵေႃႈ တေသူင်ႇၵႂႃႇဝႆႉတီႈႁွင်ႈလုမ်းလႃးတူၺ်းထိုင်လုၵ်ႈဢွၼ်ႇ ၽၢၼ်ပေႃႈမႄႈ တီႈဝဵင်းတႃႈၶီႈလဵၵ်း ဝႃႈၼႆၶႃႈ။ မိူၼ်ၼၼ်ၵူၺ်းၼင်ႇၵဝ်ႇ ပူၼ်ႉမႃးလၢႆဝၼ်းၼႆႉ ၶလိပ်ႉငဝ်းႁၢင်ႈသဵင်ဢၼ်ၼိုင်ႈ ၸဝ်ႈၵွၼ်းဝတ်ႉပႃးၼိုင်ႈ ပေႃႉႁႅမ်ၸဝ်ႈသၢင်ႇဢွၼ်ႇ ၽႄႈၸွတ်ႇမႃးၼႂ်းသိုဝ်ႇလူင်ၵူၼ်း သူဝ်ႇသျႄႇမီႇတီႇယႃႇ ပဵၼ်ၸဝ်ႈၵွၼ်းဝတ်ႉတေႃးယပတိပတိ တီႈဝဵင်းပဵၵ်ႉၼႆႉၼေႃႈ ပေႃႉႁႅမ်ၸဝ်ႈသၢင်ႇဢွၼ်ႇ ထိုင်တီႈမၢတ်ႇၸဵပ်းႁၢဝ်ႈႁႅင်းၼႆၶႃႈ။ မုၼ်ၸၢင်းဢၼ်ပေႃႉႁႅမ်ၸဝ်ႈသၢင်ႇၼၼ်ႉ ၸိုဝ်ႈႁွင်ႉဝႃႈ ၸဝ်ႈသြႃႇဢူးတေႇၸႃႉၼႆႉၼေႃႈ။ ၶၢဝ်ႇ BBC မႃးလႄႈ ဢွၵ်ႇဝႆႉဝႃႈ ပိူင်ပဵၼ်ဢၼ်ၸဝ်ႈသြႃႇပေႃႉႁႅမ်ၸဝ်ႈသၢင်ႇၼၼ်ႉ ပဵၼ်ၽွင်းၼႂ်းဝႃႇပီ 2025 ၼႆႉ ဝၢႆးလင်ၶလိပ်ႉဝီႇတီႇဢူဝ်ႇၼၼ်ႉ ၽႄႈလၢမ်းယဝ်ႉဝၼ်းၼိုင်ႈ ၸဝ်ႈသြႃႇၼၼ်ႉ ၺႃးတီႉၺွပ်းထွတ်ႇသၢင်ႇၵၢၼ်းသေလႄႈ ၺႃးဢဝ်လိူင်ႈၸွႆးတႃး ၶိုၼ်ႈလုမ်းၶိုၼ်ႈသၢၼ် ထိုင်တီႈၼႂ်းဝၼ်းထီႉ 23 လိူၼ်ထူၼ်ႈ 4 2026 ၼႂ်းလုမ်းတြႃးၸႄႈဝဵင်းပဵၵ်ႉ တႅပ်းတတ်းပၼ်တူတ်ႈတၢမ်ႇၶွၵ်ႈ ၼၢၼ်းထၢၵ်ႈၼၼ်ႉ 2 ပီၼႆၶႃႈ။ လူၺ်ႈတၢင်းၽိတ်းပၵ်းပိူင် လႃႇတသၢတ်ႈလူင် မတ်ႉတႃႇ 195 ထၢင်ႇလဵၵ်ႉ လူႇမဝ် လူင်းမိုဝ်းႁဵတ်းႁၢႆႉတေႃႇတီႈၵိူဝ်းယမ်သႃႇသၼႃႇ ၵူၼ်းသေၸုမ်းၸုမ်း ဝႃႈၼႆၶႃႈ။ ဢၼ်ၼႆႉၵေႃႈပဵၼ်ၶၢဝ်ႇငၢဝ်းၼႆၶႃႈၼေႃႈ။ လွင်ႈပေႃႉႁႅမ်လုၵ်ႈဢွၼ်ႇၵေႃႈ ႁႂ်ႈၾၢင်ႉသတိၵၼ်ၼႆႉၼေႃႈ။ ပေႃးႁႂ်ႈလၢပ်ႇတၢပ်ႇႁႂ်ႈၵူဝ် မွၵ်ႈၼၼ်ႉၵူၺ်းၼႆၶႃႈ။ ယႃႇပေပေႃးႁၢဝ်ႈႁႅင်းၼႃႇပူၼ်ႉတီႈၼႆႉၼေႃႈ။ ဢေႃႈ ၵမ်းလိုၼ်းၼႆႉၵေႃႈ ယိၼ်းၸူမ်းၼပ်ႉယမ်ၵုင်ႇမုၼ်ထိုင် ပီႈၼွင်ႉၽူႈၵမ်ႉထႅမ်ပၼ်ႁႅင်းၶဝ်တင်းသဵင်ႈယူႇၶႃႈ။ ယိၼ်းၸူမ်းၼပ်ႉယမ်ယႂ်ႇၼမ်သေၶႃႈ ၸႂ်ၵေႃႈလႆႈ မႂ်ႇသုင်ၶႃႈ။